ဢၢႆႈ ယူႇလၢႆၵေႃႈ ဢမ်ႇၸႂ်ႈႁေ လဵၼ်ႈၵဵမ်းၵေႃႈယူႇဝႃႈ။ တေလဵၼ်ႈၵဵမ်း ဢမ်ႇၸႂ်ႈၵၼ်ႁင်းတႄႉဝႃႈ။ တေလဵၼ်ႈၵဵမ်းႁင်းလီဝႃႈ လဵၼ်ႈၵဵမ်းမႃး ၾရီးၾၢႆးၼႆႉတူၺ်းဢႃႈ။ ဝၼ်းၼၼ်ႉယူႇ ပီႈသၢင်ႇ ၾရီးၾၢႆးၼႆႉၶႃႈယူႇ။ လဵၼ်ႈၵေႃႉလဵဝ်ဝႆႉၼႆႉ ဝႃႈယူႇလႆႈလဵၼ်ႈၶႃႈၼႃႇ။ ယူႇၵႃႈတီႈတီႈလဵၼ်ႈၼႆႉ ထိုင်မူင်းဝႆႉမၼ်းၵေႃႈ။ တေလူင်းၶိူင်ႈမိၼ်ၼႆႉဝႃႈ ၼႆႉလူင်းၶိူင်ႈမိၼ်ၼႆႉဝႃႈ တေလူင်းတီႈလႂ်တီႈၸိူဝ်းတီႈၵေႃႉၼႆႉဝႃႈ ၶႂ်ႈယူႇလႆႈၼႆႉ ၵမ်းပႆႇႁၼ်မႅၼ်ႈၶဝ်ၼႆႉဝႃႈ။ ဢႃးလူဝ်း လူင်းၶိူင်ႈမိၼ်မႃးတၢပ်ႇၵမ်းလဵဝ်ဝႃႈ။ ဢၢႆႈၼၼ်ႉ မၼ်းထိုင်လႂ်ၼႃႇ ဢၢႆႈၵေႃႉၼၼ်ႉၼႃႇ မႃးၸွႆႈၵႂႃႇၼႆႉ။ ၵေႃႉၼႆႉ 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 ၼႆႉ ၵေႃႉၼႆႉ ဝႆႉလီလီၵေႃႈ တၢႆလီလီၵေႃႈ လီလီဢႃႈ ၵေႃႉၼႆႉ ၼႆႉ ပဵၼ်လႄႈၼႃႇ ပဵၼ် ပဵၼ်ၶဝ်ႈဝႃႈ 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 လႆႈလီလီလႄႈၼႃႇ လီလီ လီလီ ႁိူၺ်း တၢႆၵႃႈ တၢႆၵႃႈ မၼ်းၵေႃႈပဵၼ်ၽၢႆႇပိူၼ်ႈယူႇၼၼ်ႉ ၵေႃႈမႃးယိုဝ်းၵပ်းၶဝ်ယူႇ ယႃႇ ၸုမ်းၵဝ်ႇ ၸုမ်းႁဝ်းၼႆႉ မီးၵဝ်ႇဝႆႉယူႇၼႃႇ တၢင်းလႂ်ၼႆႉ တၢင်းလႂ်ၼႆႉ မီးၵဝ်ႇယူႇၼႃႇ ၵူႈမႃးလူင်းၶိူင်ႈမိၼ် ၵၼ်ၵမ်းလဵဝ်ဢႃႈ ဢေႃႈ ဢၢႆႈၼၼ်ႉ မီးယူႇၼၼ်ႉၼႃႇ မၼ်းတူၺ်းၼႃႇ မႃးလင်ဝႆႉၼႆႉ ၶႂ်ႈမႃး မၼ်းတူၺ်းၼႃႇ ၵမ်းတေမႃးႁႃမႃး ဢႃႈ လႃႈႁႃမႃး မၼ်းတူၺ်းမႃး မၼ်းတူၺ်းၼႃႇ မၼ်းလဵၼ်ႈၼႆႉၼႃႇ မၼ်းမွင်ႁၢမ်းၼႃႇ မႃးလင်ဝႆႉၼႆႉ ဢူႈသူဢႃႈ ဢူႈသူဢႃႈ ဢူႈသူႁၢမ်းလႆႈ မႃး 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 ၵႂႃႇမႅၼ်ႈတႃႉၼၼ်ႉ သူဢႃႈ သူ ဢူၺ်း သူ ဢူၺ်း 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 ၵႂႃႇလႃႈဝတ်ႉသႆႈမႄႈ ယၢင်ႈႁၢမ်းမႃးလႃႈ မၼ်းတၢပ်ႈၼၼ်ႉ ပိူၼ်ႈဝႃႈမီးလင်ဝႆႉၼႆႉ သူ ၵေႃႈတေႁၢမ်းလႆႈလီလီဝႃႈ ယၢင်ႈႁၢမ်းၼၼ်ႉ ပိူၼ်ႈမႃးလင်ဢႃႈ မၼ်းတူၺ်းလႃႈ ၼႆႉ ဢၼ်တီႈမၼ်းတူၺ်းၼႆႉ သူ ယၢင်ႈၼႆႉဢႃႈ ႁဝ်းမႃးထၢမ်သူၼႆႉဢႃႈ ႁဝ်းၶႂ်ႈယွၼ်းယွင်ႈၼႆႉဢႃႈ။ ထၢမ်ယၢင်ႈ သူ လီၵၢၼ်ၼႆႉ ၶဝ်ၸဵမ်ပၢႆႈၼႆႉ။ ႁဝ်းတေယွၼ်းယွင်ႈဢႃႈ သူဢႃႈ။ ယွၼ်းၼႆႉ။ ႁဝ်းတေယွၼ်းယွင်ႈဢႃႈ သူ။ ယွၼ်းယွင်ႈၼႃႇ ၽူင်းဢႃႈ ၶႂ်ႈလႆႈယွင်ႈဢႃႈ ယွင်ႈဢႃႈ။ ၸႂ်ႈ ၸႂ်ႈ ဢဝ်ဝႆႉၵွၼ်ႇ ႁဝ်းယွၼ်းယွင်ႈဢႃႈ။ ယၢင်ႈဢႃႈ။ သူ ၶႂ်ႈလႆႈႁၢင်ႈဢႃႈ။ ႁဝ်းၶႂ်ႈယွၼ်းသူယွင်ႈဢႃႈ သူ။ ၶႂ်ႈယွၼ်းယၢင်ႈဢႃႈ။ မွၵ်ႇမႃးသူၼႃႇ။ ႁဝ်းၶႂ်ႈလႆႈဢၼ်ယႂ်ႇယႂ်ႇဢႃႈ။ ဢၼ်ယႂ်ႇယႂ်ႇ။ ႁဝ်းၶႂ်ႈလႆႈဢၼ်ယႂ်ႇယႂ်ႇ သူၵေႃႈ။ ဢၼ်ယႂ်ႇယႂ်ႇၼႆႉ ယၢင်ႈဢၼ်ယႂ်ႇယႂ်ႇဝႃႈ။ ႁဝ်းၶႂ်ႈလႆႈဢၼ်ယႂ်ႇယႂ်ႇဢႃႈ သူ။ ဢႃႈ မၼ်းယႂ်ႇတိုၵ်ႉၼႆႉၵူၺ်းဢႃႈ။ မၼ်းယႂ်ႇတိုၵ်ႉၼႆႉ တင်းတူဝ်တင်းၸႂ်မၼ်းတိုၵ်ႉၼႆႉၵူၺ်းၼႃႇ။ မၼ်းယႂ်ႇထႅင်ႈယဝ်ႉ။ ယႂ်ႇ ႁဝ်းၵေႃႈႁၼ်မႃးဢေႃႈ။ ႁၼ်တၢင်းလႂ်ပုၼ်ႉဢဝ်ဢႃႈ။ ႁဝ်းယၢမ်ႈႁၼ် မၼ်းယႂ်ႇလႆႈထႅင်ႈၼႆႉ ၶႂ်ႈလႆႈဢၼ်ယႂ်ႇလိူဝ်ၼႆႉၶႃႈ။ ဢၼ်ယႂ်ႇလိူဝ်ၼႆႉ ဢႃႈ မၼ်းယႂ်ႇလႆႈဢဝ်ၼႆႉ မၼ်းပဵၼ်ၼႆၵူၺ်းဢႃႈ ယဵၼ်ဢဝ်ၵႃႈ။ ယႂ်ႇလႆႈၵႃႈ။ သူၵေႃႈႁၼ်ၵႃႈလႆႈမႃးဝႃႈ ယႂ်ႇၼႆႉ ဢၼ်ယႂ်ႇၼႆႉ။ ႁဝ်းၵေႃႈႁၼ်ၼႂ်းၵၢတ်ႇဢေႃႈ။ ၵေႃႈႁၼ်ၼႂ်းၵၢတ်ႇ တွၼ်ႈႁိုဝ်ဝႆႉဢႃႈ။ တၼ်းၼႆႉၼႆႉ။ ႁိူဝ်ႉ ဝၼ်းၼၼ်ႉ ႁဝ်းၼႆႉ မၼ်းလဵၵ်ႉၼႃႇၼႆႉ ၼႆႉမၼ်းလဵၵ်ႉၼႃႇၼႆႉ ႁိုဝ်ငၢမ်ႇၵၼ်ၼႃႇၼၼ်ႉ။ သူဝႃႈယၢင်ႈသူလဵၵ်ႉ ယၢင်ႈသူယႂ်ႇၼႆႉ ဝႃႈၼႆႉ။ ႁဝ်းဝႃႈ ဢၼ်သူတႅၵ်ႈၶွပ်ႇၶႅၼ်ၼၼ်ႉၼႃႇ ၶႂ်ႈၵဵဝ်ႇယၢင်ႈဢၼ်ၼၼ်ႉ။ ႁဝ်းဝႃႈ ဝႅၼ်ႇပၢႆႉၼႃႇ ယႂ်ႇ ဝႅၼ်ႇပၢႆႉႁဝ်း မၼ်းမီးဝႆႉလဵၵ်ႉဢၼ် ႁဝ်းၶႂ်ႈလႆႈဢၼ်ယႂ်ႇလိူဝ်ၼႆႉၼႆၵႃႈ။ ဢေႃႈ ဝႃႈၼၼ်ၵေႃႈ ဝႅၼ်ႇပၢႆႉ။ သူထၢင်ႇဝႃႈ ဢီႈသင်လဵၵ်ႉ ဢီႈသင်ယႂ်ႇလႃႇဢေႈ။ ယူႇ ဢီႈသင်ယႂ်ႇယႂ်ႇ ဢီႈသင်ယႂ်ႇယႂ်ႇၼႆႉ လၢတ်ႈတီႈမိူဝ်ႈၵႆႈ ထၢင်ႇဝႃႈ ဝႅၼ်ႇပၢႆႉ ၼႆၵေႃႈ ၶဝ်ႈၸႂ်ၼေႃႈ။ ယူႇ ၶႂ်ႈလႆႈဢီႈသင်ယႂ်ႇယႂ်ႇ ဢီႈသင်ယႂ်ႇယႂ်ႇၼႆၵေႃႈ ဝႃႈတီႈမိူဝ်ႈၵႆႈၼႆႉ ထၢင်ႇဝႃႈ ဝႅၼ်ႇၶမ်းလူင်ယႂ်ႇယႂ်ႇ ဝႅၼ်ႇလူင်ယႂ်ႇယႂ်ႇၼႆၵေႃႈ ၸူပ်းဢေႃႈၼေႃႈ။ ယူႇ ၶႂ်ႈလႆႈၵူၺ်း ယူႇ ၶႂ်ႈလႆႈၵူၺ်းယႂ်ႇယႂ်ႇၼႆၵေႃႈ။ ၵႆႉဝႃႈ ၶႂ်ႈလႆႈယႂ်ႇၼႆ ၶႂ်ႈလႆႈယႂ်ႇလူး။ ၵႃႈၼႆႉၵေႃႈ ပေႃးၶၼ်ၸႂ်ၼႃႇမွတ်ႇ ပေႃးၶၼ်ၸႂ်ၼႃႇမွတ်ႇ တၼ်းမႆႉသီၶဵဝ်ႈၵေႃႈလႆႈ။ မႃး ထူဝ်းရသပ်းလူဝ်ႇလဵၼ်ႈၵဵမ်းတေႃႇၼႃႇ။ လဵၼ်ႈၼႆႉလႃႈ ၵမ်းလႃႈ ပေႃးလႆႈဝႅၼ်ႇပၢႆႉၵေႃႈ ပေႃးဢၼ်ယႂ်ႇယႂ်ႇ။ ယွၵ်းဝႆႉယွၵ်းတေ မႄႈယိင်းၼႆႉ ငဝ်ႈၵေႃႈဢမ်ႇလတ်း ပၢႆၵေႃႈဢမ်ႇလတ်း ငဝ်ႈဢမ်ႇတေပၢႆႈ ဢမ်ႇၵွႆတႄႉ မႃးၼင်ႈ မႃးပပ်ႉၵူၼ်းၼႆႉတႄႉ ဝႃႈၼၼ်ၼႆႉ ဢမ်ႇဢဝ်ၵဵမ်းၵေႃႈတၢႆလႃႈၼႆ။ ၶဝ်ၸိုင် ပေႃးမူတ်းလႄႈ ၵၢပ်ႇၼမ်ႉၵေႃႈ ၵိၼ်ၶဝ်ႈၶဝ်ယဝ်ႉ။ မီးၵဝ်ၵေႃႉလဵဝ်ၵူၺ်းၼႆႉ မႃးယႃႉတၢင်းၵၢပ်ႇၼႆႉ မႄႈယိင်းၼႆႉ ၵျၵ်ႉဝႃႈၵျၵ်ႉ ယွၵ်းဝႃႈယွၵ်းတႄႉဢႃႈ။ ၽူႈယိင်းတႄႉ ဢမ်ႇႁတ်းဝၢင်းၵၼ်လႄႈ။ ထၢင်ႇၸိူဝ်ႉဝႃႈ ထုၵ်ႇႁူမႅၼ်ႈၸႂ်ဝီႇတီႇဢူဝ်ႇၶႃႈၼႆၸိုင် ယႃႇပေလိုမ်း ၵူတ်းလၢႆႉ ၵူတ်းသျႄး လႄႈ ၵူတ်းတိတ်းတၢမ်းပၼ်ၶျွင်ႈႁဝ်းၶႃႈသေၵမ်းၶႃႈ။ မႂ်ႇသုင်ၶႃႈ။